မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင်ၶႃႈၼေႃႈ။ မိူဝ်ႈလဵဝ် တၢင်းပီႈၼွင်ႉမိူင်းထႆးၶဝ်ၶႃႈၼေႃႈ ပိူၼ်ႈၵေႃႈ ႁၢင်ႈႁႅၼ်းတႃႇတေပိၵ်ႉဢိုတ်းလၢၼ်ႇၶႃႈၼေႃႈ ဢၼ်တိတ်းၸပ်းမိူင်းၶမဵၼ်ၶႃႈၼေႃႈ ဢၼ်တိတ်းၸပ်းမိူင်းၵမ်ႇပူးၶျႃးၶႃႈၼေႃႈ တႃႇႁူၵ်းတီႈၼႆၶႃႈၼေႃႈ။ မၼ်းတေမီးလၢၼ်ႇၶဝ်ႈဢွၵ်ႇ တၢင်ႇၵုၼ်ႇၵႃႉတၢင်းၶၢႆၶႃႈၼေႃႈ။ တၢင်ႇၵုၼ်ႇၵႃႉတၢင်းၶၢႆ ၶဝ်ႈဢွၵ်ႇႁႃၵၼ် ၶွင်မိူင်းၶမဵၼ် မိူင်းၵမ်ႇပူးၶျႃးၵေႃႈ ဢဝ်မႃးၶၢႆမိူင်းထႆးၶႃႈၼေႃႈ။ ၶွင်မိူင်းထႆးၵေႃႈ ၶဝ်ၵေႃႈၶၢႆမိူင်းၵမ်ႇပူးၶျႃးၼႆၶႃႈၼေႃႈ။ ယဝ်ႉၵေႃႈ ၵမ်ႈၼမ်ၼမ်ၼႆႉ မိူင်းၵမ်ႇပူးၶျႃးၼႆႉ တေလႆႈမႃးပိုင်ႈဢၵူဝ်းတီႈမိူင်းထႆးၶႃႈၼေႃႈ။ ႁဵတ်းလႄႈဝႃႈၼၼ်ၼႃႇၼႆၵေႃႈ ပိူဝ်ႈဝႃႈ မိူင်းၵမ်ႇပူးၶျႃးၼႆႉ ပဵၼ်မိူင်းယၢၵ်ႈမိူင်းၽၢၼ် မိူင်းၼိုင်ႈ မိူင်းၵွတ်ႇမိူင်းၽၢၼ်ဢၼ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ မိူင်းထႆးၼႆႉၵေႃႈ သမ်ႉပဵၼ်မိူင်းဢၼ်မၢၵ်ႈမီးလီပဵၼ်ၶႃႈၼေႃႈ။ မၢၵ်ႈမီးလီပဵၼ် ၶိုတ်းၸၼ်ႉလုမ်ႈၾႃႉလႆႈပႆႇၸႂ်ႈၶႃႈၼေႃႈ။ မၼ်းၵေႃႈလႆႈဝႃႈ ၶႅၼ်းလိူဝ်မိူင်းထႆး မိူင်းၵမ်ႇပူးၶျႃး မိူင်းမၢၼ်ႈ မိူင်းလၢဝ်းယူႇၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉၼႆ ႁဝ်းၶႃႈတေလႆႈတူၺ်း ၵူၼ်းႁဵတ်းၵၢၼ်မိူင်းၵမ်ႇပူးၶျႃး မိူင်းၵမ်ႇပူးၶျႃးၼႆႉၵေႃႈ ၶဝ်ႈမႃးႁဵတ်းၵၢၼ်မိူင်းထႆးၼႆႉၵေႃႈ ဢမ်ႇပေႃးၶႂ်ႈပိူင်ႈၵၼ်တင်းမၢၼ်ႈ တင်းတႆးႁဝ်းၶႃႈၼေႃႈ။ ဢွၼ်ၵၼ်မႃးၼႆႉ တႄႉၼမ် လႆႈၼမ်မႃးၶႃႈ တၢင်းၽၢၵ်ႈဢီႇသၢၼ်ၼႆႉၶႃႈၼႃႇ။ တၢင်းၵုင်းထဵပ်ႈ တၢင်းၽၢၵ်ႈဢီႇသၢၼ်ၼႆႉ ၵမ်ႇပူးၶျႃးၼႆႉၵေႃႈ မႃးႁဵတ်းၵၢၼ်မိူင်းထႆးၼမ် ၼမ်ပေႉၸႂ်။ ယဝ်ႉၵေႃႈ ၵူၼ်းမိူင်းၶဝ်ၵူၺ်းဢမ်ႇၵႃး မုၼ်ၸဝ်ႈၶဝ်ၵေႃႈ ဢွၼ်ၵၼ်မႃးၶႃႈၼေႃႈ။ မုၼ်ၸဝ်ႈၶဝ်မႃးတုင်းသွမ်းႁႃၵိၼ် ၵမ်ႈၽွင်ႈၼႆႉ သုတ်ႇမုၼ်းဝႆႈၽြႃး ၵႂၢမ်းဝၼ်းပလိၵ်ႈထႆးၵူၺ်းၵေႃႈ ဢမ်ႇလႆႈၼႆၶႃႈဝႃႈၼႃႇ။ ၼႆၼႆႉ ဢွၵ်ႇမႃးတဵမ်ၸဝ်ႉ ၵေႃႈမႃးႁၼ်တၢင်းၶၢဝ်ႇတၢင်းငၢဝ်း ပီႈၼွင်ႉထႆးၶဝ် ပိူၼ်ႈတႃႇတဵမ် ပိတ်းလၢၼ်ႇထႃႇဝွၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ပိူၼ်ႈပိတ်းလၢၼ်ႇၼႆ ၵွပ်ႈပိူဝ်ႈဝႃႈ တၢင်းမိူင်းၵမ်ႇပူးၶျႃးၼႆႉၵေႃႈ မၼ်းၼူၵ်ႇမၼ်းတိုဝ်ႉ မၼ်းႁၢႆႉၶႃႈၼေႃႈ။ ဢဝ်လၢႆးၼူၵ်ႇလၢႆးတိုဝ်ႉလၢႆးႁၢႆႉဢဝ် ၶႂ်ႈၶၢမ်ႈၶဝ်ႈဢဝ်မိူင်းထႆးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပရႃသၢတ်ႇတႃမိူၼ်ထူမ်ၼႆၶႃႈၼေႃႈ။ ပရႃသၢတ်ႇတႃမိူၼ်ထူမ်ၼႆႉၵေႃႈဝႃႈ ပဵၼ်ၶွင်ၵမ်ႇပူးၶျႃးၶဝ်ၼႆ ၶဝ်ၵေႃႈၶႂ်ႈယိုတ်းဢဝ်ၶိုၼ်းၼႆၶႃႈ။ ဢၼ်ၼၼ်ႉ တင်ႈတႄႇဝၢႆးႁႂ်ႈသိုၵ်းၵမ်ႇၽႃႇပွၵ်ႈသွင်မႃးၵေႃႈ မၼ်းပဵၼ်ၶဵတ်ႇၼႂ်းလႅၼ်လိၼ်ထႆးယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ၵမ်ႇပူးၶျႃးမႃးပဵၼ်ၶွင်ႁဝ်း ပဵၼ်ၶွင်ႁဝ်းႁႂ်ႈၼႆ မိူဝ်ႈလဵဝ်ၼႆႉ ၶဝ်ၵေႃႈဢဵၼ်ႁႅင်းသိုၵ်းဢိူမ်ႈၸမ်ပရႃသၢတ်ႇတႃမိူၼ်ထူမ်ၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝႃးမိူဝ်ႈသိုၼ်း သွင်သၢမ်ဝၼ်းပူၼ်ႉမႃးၼႆႉၵေႃႈ တၼ်းလႆႈယိုဝ်းၵၼ်ယူႇသၵ်း 10 ၼႃးထီးၼႆၶႃႈၼေႃႈ။ ႁဵတ်းႁႂ်ႈ သိုၵ်းႁၢၼ်ၵမ်ႇပူးၶျႃးၶဝ် တၢႆၵႂႃႇၼိုင်ႈၵေႃႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁုၼ်းသဵၼ်းၼႆႉၵေႃႈ ဢမ်ႇယွမ်းၼႆၶႃႈၼေႃႈ။ တီႈၼႆႈမၼ်းပဵၼ်မိူင်းႁဝ်းဢိူဝ်ႈ ၶွင်ႁဝ်းဢိူဝ်ႈ ႁႂ်ႈၼႆ မၼ်းၼႆႉၵေႃႈ ပဵၼ်ၽၢႆႇပရထၢၼ်းသၽႃး ၶွင်မိူင်းၵမ်ႇပူးၶျႃး လုၵ်ႈမၼ်းပဵၼ်ၼႃးယူၵ်ႉၼႆၶႃႈၼေႃႈ။ မၼ်းၵႂႃႇပူၵ်းၵူၼ်းမိူင်းမၼ်း ႁႂ်ႈႁၵ်ႉၸိူဝ်ႉႁၵ်ႉၸၢတ်ႈ ႁႂ်ႈဝႃႈ ၽႅၼ်ႇလိၼ်ႁဝ်းၼိဝ်ႉၼိုင်ႈၵေႃႈ ဢမ်ႇယွမ်းပၼ်ထႆး ၶိုပ်ႈၼိုင်ႈၵေႃႈ ဢမ်ႇယွမ်းပၼ်ထႆးၼႆ ႁႂ်ႈလႄႈ ၵူၼ်းမိူင်းၶဝ်ၵေႃႈ သမ်ႉႁၼ်လီႁၼ်ငၢမ်းၸွမ်းမၼ်းႁေ ၶႂ်ႈလႆႈၶိုၼ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဢုပ်ႇၵၼ်ၵေႃႈဢမ်ႇလႆႈၶႃႈၼေႃႈ၊ ဢုပ်ႇၵၼ်ၵေႃႈဢမ်ႇလႆႈ။ ပေႃးဢုပ်ႇၵၼ်ဢမ်ႇလႆႈၼႆ တၢင်းထႆးၶဝ်ၵေႃႈဝႃႈ ႁႂ်ႈထွႆပၼ် ၼိုင်ႈၵေႃႉ 200 မဵတ်ႉၼႆၶႃႈၼေႃႈ။ ႁႂ်ႈတပ်ႉသိုၵ်းၼႆႉ ထွႆပၼ် ၼိုင်ႈၵေႃႉ 200 မဵတ်ႉ။ သိုၵ်းၵမ်ႇပူးၶျႃးဝႃႈ ႁဝ်းဢမ်ႇထွႆ၊ ဢၼ်ထုၵ်ႇလီထွႆၼႆႉ ပဵၼ်ထႆးဢိူဝ်ႈ ၼႆၼေႃႈ။ ထုၵ်ႇလီထွႆၼႆႉ ပဵၼ်ထႆးဢိူဝ်ႈ၊ ႁဝ်းတႄႉ ႁဝ်းဢမ်ႇထွႆ၊ ႁဝ်းတေဢၢၼ်းဢဝ်ဢႃႈ ႁႂ်ႈၼႆ။ ၵမ်းၼႆႉ ထႆးၵေႃႈ တေပိတ်းလၢၼ်ႇၼႆၶႃႈၼေႃႈ၊ တေဢမ်ႇသိုဝ်ႉဢမ်ႇၶၢႆ ၶွင်ၵမ်ႇပူးၶျႃး သေၸိူဝ်ႉသေမဵဝ်း။ ၵူၼ်းငၢၼ်းၵမ်ႇပူးၶျႃး ဢၼ်မႃးႁဵတ်းၵၢၼ်ယူႇမိူင်းထႆးၼႆႉၵေႃႈ ပိူၼ်ႈလႆႈလိုပ်ႈမိူဝ်းမူတ်းမူတ်းၼႆၶႃႈ ပီႈၼွင်ႉတႆးႁဝ်းၶႃႈၼေႃႈ။ ၵမ်းၼႆႉ တုၵ်ႉၶၶႃႈ ၵမ်ႇပူးၶျႃးၶဝ်ၶႃႈၼႃႇ။ ၵမ်းၼႆႉ ၶဝ်တေၸႂ်ယႂ်ႇၶႄႇၼႆၶႃႈ၊ ၶဝ်ၶႃႈတၢင်ႇလႆႈၶႃႈၼႃႇ။ ႁဝ်းလၢမ်းၶၢတ်ႈတူၺ်းတႄႉ ၵွပ်ႈပိူဝ်ႈဝႃႈ ၶႄႇၼႆႉ မႃးလူင်းတိုၼ်းၼႂ်းမိူင်းႁဝ်း၊ ၶႄႇသမ်ႉလၵ်းလႅမ်ႁႂ်ႈႁဝ်းၶႃႈ။ တေၸႂ်ယႂ်ႇၶႄႇတႄႉတႄႉၵေႃႈ ဢမ်ႇလႆႈ။ ၵုမ်ႇပၼီႇၶႄႇ ပေႃးရိသတ်းၶႄႇ ဢဝ်ပေႃးရိသတ်းၶဝ် လုၵ်ႈမိူင်းၶဝ်မႃးၵေႃႈ သမ်ႉဢဝ်ၵူၼ်းၶႄႇၶဝ်မႃးပႃး။ ၵွပ်ႈပိူဝ်ႈဝႃႈ ၵူၼ်းၶႄႇၼႆႉ မၼ်းၼမ်ၼႃႇယဝ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ မၼ်းၼမ်တႄႉၼမ်ဝႃႈယဝ်ႉ ၵူၼ်းၶႄႇၼႆႉ ၼႂ်းမိူင်းၶႄႇၼႆႉ ပဵၼ် 1400 လၢၼ်ႉၵေႃႉၼႆႉ မၼ်းၼမ်တႄႉၼမ်ဝႃႈ။ မိူင်းၶႄႇၼႆႉ တေဢမ်ႇမီးတီႈယူႇတီႈသဝ်း တေဢမ်ႇမီးတီႈႁဵတ်းႁိူၼ်းယဝ်ႉၶႃႈၼေႃႈ။ တေဢမ်ႇမီးတီႈႁဵတ်းၵိၼ်သူၼ်ၵိၼ်ၼႃးယဝ်ႉၼႆႉ ဢွၼ်ၵၼ် ၶႄႇႁဝ်းၼႆႉ ဢွၼ်ၵၼ်ဢွၵ်ႇမႃး ဢွၵ်ႇမႃး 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 မႃးမိူင်းထႆးၼႆႉၶႃႈၼေႃႈ။ ဢွၵ်ႇမႃးမိူင်းထႆး မႃးယူႇမိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးၶျႃး မိူင်းဝႅတ်ႉၼၢမ်း ၸိူဝ်းၼႆႉ မႃးတိၵ်းတိၵ်းယဝ်ႉၶႃႈ။ ပီႈၼွင်ႉၶႄႇၶဝ် ပိူၼ်ႈၽႄၸိူဝ်ႉၽႄၶိူဝ်းပိူၼ်ႈ။ ၶႄႇၶဝ်ၼႆႉ သမ်ႉဢမ်ႇမိူၼ်တႆးႁဝ်းၶႃႈၼႆႉၼႃႇ၊ သမ်ႉဢမ်ႇမိူၼ်ပိူၼ်ႈ။ ၶႄႇၶဝ်ၼႆႉ ပေႃးၶဝ်မႃးယဝ်ႉၼႆ ဢၼ်ၶဝ်ဢမ်ႇပႅတ်ႈၼႆႉ ၼိုင်ႈ လိၵ်ႈလၢႆးၶဝ်၊ သွင် ၵႂၢမ်းလၢတ်ႈၶဝ်၊ သၢမ် ၶူဝ်းၼုင်ႈတၢင်းဝႆႉၶဝ်၊ သီႇ ၽဵင်ႇငီႈၽဵင်ႇတုင်းၶဝ် ၶဝ်တိုၼ်းမႃးပႅတ်ႈ။ ၶႂ်ႈၵႂႃႇတူၵ်းမိူင်းလႂ် ၵႂႃႇမီးၶႄႇၵေႃႉလဵဝ်ၵေႃႈယဝ်ႉၼႃႇ ပိူၼ်ႈတိုၼ်းပႅတ်ႈၶႃႈ။ လိၵ်ႈလၢႆးၽႃႇသႃႇၵႂၢမ်းလၢတ်ႈ ၸိူဝ်ႉၶိူဝ်းပိူၼ်ႈၼႆႉၶႃႈၼႃႇ။ ပိူၼ်ႈၵေႃႈမႃးသွၼ်လိၵ်ႈပိူၼ်ႈ ၵႂၢမ်းပိူၼ်ႈ တင်ႈႁူင်းႁဵၼ်းထႅင်ႈဢိတ်းမႃးၼႆ ဢဝ်ယဵၼ်းပဵၼ်ၶႄႇၵႂႃႇပႅတ်ႈႁဵမ်မူတ်းၼႆ။ ပီႈၼွင်ႉၶဝ်တူၺ်း ဝဵင်းမွၼ်းတလေးၶႃႈလူး တႆးယုၵ်ႉတၢၼ်းၼႆႉ ႁိူၼ်းမၢၼ်ႈလင်ၵေႃႈမီးၶႃႈ ပဵၼ်ၶႄႇႁႂ်ႈမူတ်းၼႆၼႃႇ။ ၶႄႇတင်းၵလႃးၼႆႉ ၶဝ်မေႃၽႄႈၸိူဝ်ႉၽႄႈၶိူဝ်းၶဝ်ၼႃႇၶႃႈ။ တၢင်းတႆးႁဝ်းၼႆႉ ၵႂႃႇၵၼ်ၼမ်ၼႃႇၶႃႈၼေႃႈ။ တႆးႁဝ်းၼႆႉ သမ်ႉပေႃးၵႂႃႇမိူင်းပိူၼ်ႈၼေႃႈ ယဵၼ်းပဵၼ်ပိူၼ်ႈၶႃႈၼႃႇ။ ၶဝ်ႈမႃးမိူင်းထႆးၵေႃႈ ယဵၼ်းပဵၼ်ပီႈၼွင်ႉထႆးႁႄႉဝႃႈ၊ ၵႂႃႇယူႇမိူင်းၶႄႇၵေႃႈ ယဵၼ်းပဵၼ်ပီႈၼွင်ႉၶႄႇ၊ ၵႂႃႇယူႇမိူင်းၵလႃး ယဵၼ်းပဵၼ်ပီႈၼွင်ႉၵလႃးၼႆဝႃႈ တႄႉ တႆးႁဝ်းၼႆႉၼႃႇ မၼ်းၸၢင်ႈမေႃႁၢႆ။ ပီႈၼွင်ႉၶႄႇႁဝ်းၼႆႉ ပိူၼ်ႈမေႃႁၢႆၶႃႈၼေႃႈ။ ပိူၼ်ႈဝႃႈယူႇမိူင်းထႆးၵေႃႈ ႁဵတ်းႁႂ်ႈဢိူၼ်ႁႅင်းၸိူဝ်ႉၶိူဝ်းပိူၼ်ႈ ယႂ်ႇၶိုၼ်ႈ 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 ယႂ်ႇၶိုၼ်ႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉၼႆ ၵမ်ႇပူးၶျႃးၶဝ်ၼႆႉ ၶႂ်ႈၸႂ်ယႂ်ႇၶႄႇၶႃႈၼႆ တူၺ်းၼႆၶႃႈၼႃႇ။ ၶႄႇၶၢႆပၼ်ၵွင်ႈၵၢင်ႇလၢင်းၼႃႈၶဝ်ဝႃႈ သင်ဝႃႈၼႆ ၸိူင်ႉၼႆႁေၵေႃႈ မီးၵွင်ႈၵၢင်ႇလၢင်းၼႃႈ ၶီႇပၼႃးဝုတ်ႉႁေၼႆၵေႃႈ ၶႂ်ႈၶဵင်ႇတႃႉမိူင်းထႆးၶႃႈၼႆၼႃႇ။ ထႆးၶဝ်ၵေႃႈ ပိူၼ်ႈၵေႃႈဢဝ်ဢဵၼ်ႁႅင်း ႁၢင်ႈႁႅၼ်းသိုၵ်း ပသိတ်ႉၶျၢႆးလႅၼ်းဝႆႉၶႃႈၼေႃႈ၊ တိတ်းၸပ်းဢိူမ်ႈလႅၼ်လိၼ်ဝႆႉၵမ်းလဵဝ်ၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တေပႂ်ႉတူၺ်းၶႃႈၼေႃႈ၊ ပွႆးၵီႈပွႆးၵွင်ႈမၼ်း တေၵိူတ်ႇဢွၵ်ႇမႃးၵမ်းလွႆးလွႆး မၢင်ၵၼ်ၶႃႈၼႃႇ မၢင်ၵၼ်။ လူဝ်ႇလႆႈပၼ်ႁႅင်းပီႈၼွင်ႉထႆးႁဝ်း ၵွပ်ႈပိူဝ်ႈဝႃႈ ထႆးႁဝ်းၼႆႉ ႁဝ်းဝႆႉဝိူၼ်ပေႃႈဝိူၼ်မႄႈႁဝ်းၵေႃႈဝႃႈ ထႆးၼႆႉတႄႉၶႃႈၼႃႇ ၶွင်ႁဝ်းၵေႃႈ မႃးပိုင်ႈဢိင် ႁူမ်ႈငဝ်းပီႈၼွင်ႉမိူင်းထႆး ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆးႁဝ်းၶႃႈလူး။ တႆးလႄႈထႆးႁဝ်း မၼ်းၵေႃႈပဵၼ်ပီႈၼွင်ႉၵၼ်ၵူၺ်း။ သင်ၸိူဝ်ႉဝႃႈ တႆးႁဝ်းၼႆႉ မႃးႁူမ်ႈႁွမ်းၸွမ်းထႆး ၸဵမ်မိူဝ်ႈၶၢဝ်းတၢင်း 70-80 ပီၼႆႉ ႁဝ်းပေႃး မိူင်းတႆးႁဝ်း ပေႃးၶိုၼ်ႈယႂ်ႇမႂ်ႇသုင်ၼႃႇ ဢမ်ႇႁူႉၶႃႈၼေႃႈ။ ၸဝ်ႈၽႃႉႁဝ်း ၵႂႃႇႁူမ်ႈႁွမ်းၸွမ်းမၢၼ်ႈပႅတ်ႈယဝ်ႉဢႃႈၼႃႇ။ သင်ၸဝ်ႈၽႃႉတႆးႁဝ်း ဢွၼ်ဢဝ်ၸဝ်ႈၽႃႉတႆးႁဝ်း 33 ၸဝ်ႈၼႆႉ မႃးႁူမ်ႈၸွမ်းထႆးၼႆ ၶႃႈၼင်ႇၼႆ မိူင်းထႆးၼႆႉ ပေႃး မိူင်းတႆးႁဝ်းၶႃႈၼႆႉ ပေႃးၶိုၼ်ႈယႂ်ႇမႂ်ႇသုင် ႁိူဝ်းပိူင်းသႂ်ၼႃႇ ဢမ်ႇႁူႉၶႃႈၼႃႇ။ ၵူၺ်းၵႃႈ တႆးႁဝ်းတေႁၢႆဢမ်ႇႁၢႆၶႃႈ ဢၼ်ဝႃႈတႄႉ ပီႈၼွင်ႉၶဝ်ၵေႃႈ ဝူၼ်ႉဢဝ်ၽႂ်မၼ်းၶႃႈၼႃႇ။ တေႁၢႆဢမ်ႇႁၢႆ ဝႃႈတႄႉ ဝူၼ်ႉဢဝ်ၽႂ်မၼ်း။ ပေႃးႁဝ်းႁူမ်ႈၸွမ်းထႆး တႆးႁဝ်းႁၢႆႁဝ်းၼႆ တူၺ်းဢဝ်ပီႈၼွင်ႉၵူၼ်းမိူင်းႁဝ်းၼႆလႃႈၼႃႇ။ တူၺ်းပီႈၼွင်ႉၵူၼ်းမိူင်းႁဝ်းၼႆႉ တေပွင်ႇၸႂ်ယူႇ။ ဢၼ်တူၺ်းလိၵ်ႈမိူင်းၶႃႈ မိူဝ်ႈလဵဝ်ၼႆႉၼႃႇ လိၵ်ႈမိူင်းၼႆႉ ၵိုတ်းၵႃႈလႂ်ၶႃႈ။ ၵိုတ်းၼႂ်းပပ်ႉလႄႈတင်း ၸွမ်းဝတ်ႉၸွမ်းဝႃးၼႃႇ။ ၵိုတ်းၼႂ်းပပ်ႉလႄႈတင်း ၸွမ်းဝတ်ႉၸွမ်းဝႃး လိၵ်ႈပီႈၼွင်ႉမိူင်းႁဝ်းၶႃႈၼေႃႈ။ တႆးႁဝ်း ပေႃးႁူမ်ႈႁွမ်းပီႈၼွင်ႉထႆးၶဝ် ၸဵမ်မိူဝ်ႈ 70-80 ပီၼႆႉ ဝၼ်းႁိုဝ်ၼႆႉ မိူင်းတႆးႁဝ်းၼႆႉ ၶိုၼ်ႈယႂ်ႇမႂ်ႇသုင်ၵႂႃႇပေႉၸႂ်ႁဝ်းၼႃႇ ထၢင်ႇၼၼ်တႄႉ မၼ်းတေလုၵ်ႉပဵၼ်ၽိုၼ်းပဵၼ်ၾႆး ဝၼ်းၼႆႉၼႄႇ ပီႈၼွင်ႉသီႇသႅင်ႇပၢင်လွင်းၶဝ် ပီႈၼွင်ႉလႃႈသဵဝ်ႈ သဵၼ်ႈဝီၵူတ်ႉၶၢႆၶဝ် တေလႆႈပၢႆႈၽေးပၢင်တိုၵ်းႁွင်ႉႁႆႈ ဝၼ်းၼႆႉၶႃႈၼႄႇ။ မၼ်းၵေႃႈၶိုၼ်ႈယႂ်ႇမႂ်ႇသုင် ယဵၼ်းပဵၼ်မိူင်းထႆးႁေၼႄႇ ႁဝ်းၵေႃႈ ၶႃႈၵေႃႈမေႃလိၵ်ႈထႆး ႁဝ်းၶႃႈၵေႃႈလႆႈဝတ်ႉပရႃႉၸႃႇၸူၼ်းထႆးႁေၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ် မိူင်းထႆးၵေႃႈတေလႆႈၵႂၢင်ႈၶိုၼ်ႈယႂ်ႇမႁႃသၢၼ်။ တႆးလႄႈတင်းထႆး မၼ်းၵေႃႈပဵၼ်ပီႈၼွင်ႉၵၼ်ၼႆၶႃႈၼႃႇ။ ပဵၼ်ဢၼ်လဵဝ်ၵၼ်ၵေႃႈ မၼ်းၸၢင်ႈပဵၼ်ႁၢင်ႈၵၼ်။ တေႃႈၼင်ႇ မၢၼ်ႈလႄႈတင်းၸိူဝ်ႉၶိူဝ်းတႆးႁဝ်းၶႃႈ ၸမ်ပဵၼ်ပီႈၼွင်ႉၵၼ် ဢမ်ႇၸႂ်ႈပီႈယၢင်ၵၼ် ႁဝ်းယူႇၸွမ်းၵၼ်လႆႈယူႇၶႃႈၼႃႇၼေႃႈ။ တႆးလႄႈတင်းထႆးၼႆႉ ႁူမ်ႈပဵၼ်ပီႈၼွင်ႉၵၼ်ႁေၵေႃႈ မၼ်းၵေႃႈလီယဝ်ႉၶႃႈၼႃႇ ပဵၼ်ဢၼ်လဵဝ်ၵၼ်ၼိုင်ႈၶႅၼ်းလီ။ မိူၼ်ၸိူင်ႉတၢင်းလၢဝ်းၸိူဝ်းၼႆႉ လၢဝ်းၼႆႉ ယွၼ်ႉပိူဝ်ႈႁဝ်းဢမ်ႇယွမ်းထႆးၵၼ်ၼႃႇ ၶႅင်တေႃႇထႆးမႅၵ်ႈ မႅၵ်ႈႁေ ၵႂႃႇႁဵတ်းၵေႃႉၶႄႇတႄႉတႄႉ ၶႄႇမႃးဢူမ်ဢိုၼ်မိူင်းၶဝ်တိၵ်းတိၵ်းဢႃႈ ဝၼ်းမိူဝ်ႈၼႆႉၶႃႈၼႃႇ။ မိူင်းလၢဝ်းၼႆႉ တေယဵၼ်းပဵၼ်မိူင်းၶႄႇဢႃႈၶႃႈ။ တေႃႈၼင်ႇထႆးၼႆႉ ပိူၼ်ႈၵႅတ်ႇၶႄၵၢင်မိူင်းထႆး ပေႃးတၼ်းၼႆႉၼႆ မိူင်းရယွင်းၼႆႉ တေယဵၼ်းပဵၼ်မိူင်းၶႄႇဢႃႈၶႃႈဝႃႈ ပီႈၼွင်ႉၶဝ်ၶႃႈၼေႃႈ။ ၶဝ်တူၺ်းၼႂ်းၶၢဝ်ႇထႆးၶႃႈၼႆႉ ပိူၼ်ႈလူင်းပိုၼ်ႉတီႈၶႃႈ ပိူၼ်ႈၵေႃႈဢဝ်ၶၢဝ်ႇငၢဝ်းၼႆႉ ၸဝ်ႈၶွင်ၵုမ်ႇပၼီႇၶႄႇ ပေႃးရိသတ်းၶႄႇ ႁူင်းငၢၼ်းၶႄႇၼႆႉ မႃးသိုဝ်ႉတီႈလိၼ်ပဵၼ် 100 ႁႆႈ 200 ႁႆႈၼႆႉ မႃးတင်ႈၵုမ်ႇပၼီႇ ပေႃးရိသတ်းၼႆႉ ၵူၼ်းသမ်ႉဢဝ်ၵူၼ်းထႆးႁဵတ်းၵၢၼ်ၶႃႈၼႆႉ ၵႂႃႇႁွင်ႉမႃးမိူင်းၶႄႇပုၼ်ႉၶႃႈဝႃႈၼႃႇ။ ၽူႈၸတ်းၵၢၼ်ဢၼ်ၸၼ်ႉယႂ်ႇယႂ်ႇ ၸၼ်ႉယႂ်ႇယႂ်ႇၼႆႉ ဢဝ်မႃးမိူင်းၶႄႇ ဢၼ်ၵူၼ်းယွႆႈၵူၼ်းယႅင်ႈတၼ်းတၼ်းၼႆႉ ဢဝ်ၵူၼ်းတၢင်ႇလၢဝ်းၼၼ်ႉၶႃႈၼႃႇ ပီႈၼွင်ႉထႆးၶဝ် ပီႈၼွင်ႉတႆး တၢင်ႇလၢဝ်း ၽမႃႉ ၵမ်ႇပူးၶျႃးၼႆႉၼႃႇ ပီႈၼွင်ႉၵမ်ႇပူးၶျႃးၶဝ်တႄႉ တေတုၵ်ႉၶၶႃႈ ပီႈၼွင်ႉၶဝ်။ ပေႃးထႆးၶဝ်ႁဵတ်းႁၢင်ႈၶဝ်တႄႉတႄႉ ၵွပ်ႈပိူဝ်ႈဝႃႈ ၵမ်ႇပူးၶျႃးၶဝ်ၼႆႉ ၶဝ်ဢမ်ႇသၢင်ႈၵိၼ်ထႆးၶႃႈၼေႃႈ။ တႄႉတႄႉ ၶဝ်လီၶွပ်ႈၶုၼ်းမုၼ်တၢင်ႇၼိူဝ်ပီႈၼွင်ႉထႆးမိူင်းထႆးဢႃႈ။ ၵူၼ်းၶဝ်ၵေႃႈလႆႈမႃးႁႃၵိၼ်လဵင်ႉတွင်ႉယူႇၼႂ်းမိူင်းထႆးၼႆႉ လႆႈဢူၼ်းမိူဝ်းပၼ်ပေႃႈပၼ်မႄႈၶဝ် တင်းၼွင်ႉတင်းလင် ပေႃးၵိၼ်ပေႃးၸႂ်ႉၵႂႃႇ။ ၵွပ်ႈၵႃႈလတ်ႉထပၢၼ်းၶဝ် ဢမ်ႇမေႃႁႃငိုၼ်းၶဝ်ႈမိူင်းၵၼ်ၼႃႇၼႃႇ ၵမ်ႇပူးၶျႃးၼႆႉ ၵေႃႈမႃးၶႂ်ႈမႃးၶႅၼ်ႇတေႃႇထႆးမႅၵ်ႈ မႅၵ်ႈႁႂ်ႈၼႃႇ ပေႃးဝႃႈထႆးလိုဝ်ႈပႃးၼႆတႄႉၼႃႇ ပီႈၼွင်ႉၵမ်ႇပူးၶျႃးၶႃႈ တေႁႆႈပဵၼ်ၼမ်ႉႁူၼမ်ႉတႃၶႃႈ ၵေႃႈဢီးလူၶဝ်ၶႃႈၼေႃႈ ဢမ်ႇၸၢင်ႈႁိုဝ် ဢမ်ႇၸၢင်ႈၸွႆႈလိူဝ်ၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽူႈၼမ်းၶဝ်ႁုၼ်းသဵၼ်းၼႆႉ ဢမ်ႇယွမ်းထႆးဢိတ်းၼၼ်ႉၶႃႈၼႃႇ ဢမ်ႇယွမ်းထႆးဢိတ်းၶႃႈၼႃႇ။ မိူဝ်ႈပၢၼ်ပေႃႈထဝ်ႈၸဝ်ႈၼွႆႉႁဝ်းၶႃႈၼေႃႈ၊ မိူဝ်ႈပၢၼ်ပေႃႈထဝ်ႈၸဝ်ႈၼွႆႉႁဝ်းၵေႃႈ မိူဝ်ႈၶမဵၼ်လမ် ၶမဵၼ်လႅင်ႁမ်ႉၵၼ်ၼႆႉ ဢၼ်ႁဝ်းၵႅမ်ၶၢမ်ႈၶဝ်ႈပႃးမႃးၼႂ်းမိူင်းထႆးၼႆႉ ထႆးႁဝ်းၼႆႉ ယွၼ်းဢဵၼ်ႁႅင်းပီႈၼွင်ႉတပ်ႉသိုၵ်းတႆးႁဝ်းၶႃႈ မိူဝ်ႈပၢၼ်ၸဝ်ႈၵွၼ်းၸိူင်းၶဝ် ပေႃႈထဝ်ႈၸဝ်ႈၼွႆႉၶဝ် ၸိူဝ်းၼႆႉၶႃႈၼေႃႈ။ တင်းလၢႆၵႂႃႇၸွႆႈပီႈၼွင်ႉထႆးၶဝ် တေႃႇသူႈၼႆၶႃႈၼေႃႈ။ လုၵ်ႈလၢၼ်ဢၼ်ပဵၼ်သိုၵ်းတႆးႁဝ်း ဢၼ်လႆႈၵႂႃႇၸွႆႈပိူၼ်ႈတေႃႇသူႈၸိူဝ်းၼၼ်ႉၶဝ် ပိူၼ်ႈၵေႃႈဢွၼ်ၵၼ်လႆႈဝတ်းထႆးၵၼ်မူတ်းၶႃႈၼေႃႈ။ ၼႆၵေႃႈ ၶိုၵ်ႉၶႅမ်ႉတႄႉတႄႉၼႆၶႃႈၼေႃႈ။ တႆးလႄႈထႆးၼႆႉ ႁဝ်းဢမ်ႇလူဝ်ႇပႅတ်ႈၵၼ်၊ ႁဝ်းလူဝ်ႇလႆႈဢိင်လင်ၽင်ၼွင်ႉၵၼ်ၶႃႈၼေႃႈ၊ ႁဝ်းလူဝ်ႇလႆႈမေႃႁၵ်ႉၵၼ်ၶႃႈ။ မႂ်ႇသုင်ၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ မီးယိၼ်းၶၢဝ်ႇမႃးဝႃႈ ဢၼ်ၵႃးၼွင်ႉၸၢႆးဢေႃးႁၢႆၼၼ်ႉၶႃႈၼေႃႈ၊ ပဵၼ်ၵႃးမၢၼ်ႈလူင်ၼၼ်ႉၶႃႈၼႃႇ၊ ၵႃးမၢၼ်ႈလူင်ႁၢတ်ႇၼၼ်ႉၶႃႈၼေႃႈ။ ႁၢႆယဝ်ႉၼႆ ၵူၼ်းလၵ်ႉၵႃးၼႆႉၵေႃႈ ၵူၼ်းလၵ်ႉၵႃးၼႆႉၵေႃႈ သမ်ႉဢဝ်ၵႂႃႇတၢင်းၼမ်ႉလၼ်ႈၼႆၶႃႈၼေႃႈ။ SSPP ပႃႇတီႇမႂ်ႇသုင်ၸိုင်ႈတႆးၶဝ်ၵေႃႈ တိင်ႇယွပ်းလႆႈၶိုၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၵေႃႈယိၼ်းၸူမ်းတင်း တပ်ႉသိုၵ်းဝၢၼ်ႈႁႆး SSPP တီႈၸွႆႈလိူဝ်ၵူၼ်းမိူင်းႁဝ်းၶႃႈၼႆၶႃႈၼေႃႈ။ လူဝ်ႇလႆႈႁဵတ်းလီပၼ်ၵူၼ်းမိူင်းၼမ်ၼမ်ၶႃႈ တပ်ႉသိုၵ်းၼႆႉၶႃႈၼႃႇ၊ ဢမ်ႇဝႃႈတပ်ႉသိုၵ်းၶူဝ်းၶဵဝ် ဢမ်ႇဝႃႈၶူဝ်းလၢႆး ၵူၺ်းၵႃႈ ယႃႇပေၶႂ်ႈလႆႈၼႃႈၶႂ်ႈလႆႈတႃ လႆႈၸွႆႈထႅမ်ၵူၼ်းမိူင်း ႁႂ်ႈဢဝ်တၢင်ႇၶၢဝ်ႇဢၼ်လၢႆး ၸိုဝ်ႈသဵင်တပ်ႉသိုၵ်းႁဝ်းလီၼႃႇယဝ်ႉၼႆ ယႃႇပေပဵင်းပေႃးမေႃၵၼ်ၼၼ်ႉၶႃႈ။ သွင်တပ်ႉသိုၵ်းႁဝ်းၶႃႈၼႆႉ လူဝ်ႇလႆႈႁႂ်ႈမၼ်းပဵၼ်ဢၼ်လဵဝ်ၵၼ်မႃးၶႃႈၼႃႇ။ ၶၢင်ၶဝ်လႄႈ ပလွင်ၶဝ်ၵေႃႈ ပိူၼ်ႈယၢမ်ႈၽိတ်းၵၼ် မေႃးၵၼ် တွၵ်ႇတႅၵ်ႇၵၼ်မႃးၶႃႈၼေႃႈ။ ယၢမ်ႈတိုၵ်း ယၢမ်ႈယိုဝ်းၵၼ် ယၢမ်ႈႁႅမ်ပူၼ်ႉၵၼ်တၢႆမႃး။ ၵူၺ်းၵႃႈ မိူဝ်ႈဝၼ်းမိူဝ်ႈၼႆႉ ပိူၼ်ႈၸပ်းမိုဝ်းၵၼ်ၶိုၼ်းယဝ်ႉၶႃႈၼေႃႈ။ ပိူၼ်ႈၸပ်းမိုဝ်းၵၼ် တႃႇတေတေႃႇသူႈသိုၵ်းမၢၼ်ႈၶိုၼ်းယဝ်ႉ။ ၶူဝ်းလၢႆးလႄႈ ၶူဝ်းၶဵဝ်ႁဝ်းၶႃႈၵေႃႈ ဢမ်ႇတေႃႇသူႈသိုၵ်းမၢၼ်ႈၼႆၵေႃႈ လူဝ်ႇလႆႈၸပ်းမိုဝ်းၵၼ်ၶႃႈ။ ၵွပ်ႈပိူဝ်ႈဝႃႈ ၽေးၶဵၼ်တႆးႁဝ်းၼႆႉ မၼ်းၼမ်ၼႃႇ မၼ်းၼမ်ၼႃႇၼႃႇ။ ဢၼ်ႁွပ်ႈတႆးႁဝ်းဢႃႇ မူတ်းၼႆႉ ဢၼ်ပိူၼ်ႈၶႂ်ႈၵႅင်ႇယၢင်ႈၸိင်းလီမိူင်းတႆးႁဝ်းၶႃႈၼႆႉ ၼမ်တႄႉၼမ်ဝႃႈၶႃႈ ႁွပ်ႈတူဝ်သူၸဝ်ႈ။ မၢင်ၸုမ်းၼႆႉ ပေႃးမႃးမူၵ်းယူႇၼႂ်းတပ်ႉၸုမ်းသူၸဝ်ႈဝႃႈၼႃႇ။ ယႃႇပေဝူၼ်ႉဝႃႈ တပ်ႉသိုၵ်းၶူဝ်းၶဵဝ်ႁဝ်းၼႆႉ ႁဵတ်းလီတေႃႇၵူၼ်းမိူင်းတႆးဢေႃႈ။ ၵႃးပိူၼ်ႈလၵ်ႉၵႂႃႇၵေႃႈ ႁဝ်းၺွပ်းလႆႈပၼ်ၶိုၼ်းဢဝ်ဢေႃႈၼႆ။ ဢၼ်ၼႆႉၵေႃႈ ယုၵ်ႉယွင်ႈၼမ်ႉၸႂ်သူၸဝ်ႈယူႇ ဢၼ်တေၺွပ်းလႆႈပၼ်ၶိုၼ်း ၵႃးၼွင်ႉၸၢႆးဢေႃးၼၼ်ႉၶႃႈၼႃႇ။ ဢမ်ႇတွၼ်ႉႁၼ်မီးၸုမ်းလႂ်ၺွပ်းလႆႈၵူၼ်းႁၢႆႉၸိူင်ႉၼႆႁေပွၵ်ႈ မီး SSPP ဝၢၼ်ႈႁႆးၼႆႉၼေႃႈ။ ၵမ်းဝႃႈ မူႇၸေႊၼႆႉ ပိူၼ်ႈလၵ်ႉႁိမ်ၵႃးၵႂႃႇဝႃႈ၊ ၵမ်းဝႃႈ တၢင်းတႃႈၶီႈလဵၵ်းဝႃႈ၊ တၢင်းၵဵင်းတုင်ဝႃႈ၊ တၢင်းလႂ်တၢင်းလႂ် ဢမ်ႇႁူႉၶႃႈၼေႃႈ။ ပိူၼ်ႈလၵ်ႉၶဝ်ႈလၢၼ်ႉၶမ်းဝႃႈၼႆ ဢမ်ႇတွၼ်ႉႁၼ်ၺွပ်းလႆႈၵူၼ်းႁၢႆႉပွၵ်ႈၶႃႈၼႃႇ။ SSPP ၺွပ်းလႆႈၸိူင်ႉၼႆၼႆႉ လႆႈဝႃႈလီယုၵ်ႉယွင်ႈ ဢဝ်ၵုင်ႇဢဝ်မုၼ် ဢဝ်ၼမ်ႉၸႂ်ၶွင်ၵဝ်ႇ။ ၵူၺ်းၵႃႈ ယႃႇပေပဵင်းပေႃးဢဝ်တီႈသူၸဝ်ႈႁဵတ်းလီၵၼ်ၼၼ်ႉၵူၺ်း၊ လူဝ်ႇလႆႈမႃးႁူမ်ႈၵၼ်တင်းၶူဝ်းလၢႆးၶႃႈၼေႃႈ။ ၸဝ်ႈတႃႇဢူးလႄႈ တင်းၸဝ်ႈသိုၵ်းတႃႇဢူးလႄႈ တင်းၸဝ်ႈသိုၵ်းၸၢႆးသူႉ မႃးႁူပ်ႉထူပ်းၵၼ်တီႈၵဵင်းမႆႇ မႃးႁွင်ႉၵႂၢမ်းၸွမ်းၵၼ် မႃးၵိၼ်ၵျေႃႇလေႃႇၵွၵ်းၸွမ်းၵၼ် ၸိူဝ်းၼႆႉၵေႃႈ ႁႂ်ႈမၼ်းပဵၼ်ၼႅဝ်းတၢင်းတီႈလီ ႁႂ်ႈမၼ်းၵႂႃႇႁူမ်ႈႁွမ်းၸွမ်းၵၼ်လႆႈ ႁႂ်ႈတိုၵ်းဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၶိုၼ်းၶႃႈၼေႃႈ။ ၶႃႈၶႂ်ႈဝႃႈၼႆဝႃႈ ပေႃးတေၵႂႃႇဝႃႈၼႆၼႆႉ ဢၼ်ပိူၼ်ႈလူင်းလႅၼ်ႇၵၼ်ဝၢၼ်ႈၵၢၼ်မိူင်း ပိူၼ်ႈဢမ်ႇတေၶတ်းႁူပိူၼ်ႈၵေႃႈ မႂ်းတေႁိုဝ်ၵႂႃႇဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃ ပိူၼ်ႈတေဝႃႈၼႆႁင်းၶႃႈၼေႃႈ။ ၶွင်မၼ်းယၢမ်ႈၸပ်းသူပ်းၸပ်းပၢၵ်ႇၶဝ်မႃး ၸဵမ်လဵၵ်ႉဝႃႈ မိူင်းတႆးလွတ်ႈလႅဝ်းၵွၼ်းၶေႃၼႆၶႃႈၼႃႇ။ ၶႃႈၵေႃႈဢမ်ႇႁူႉဝႃႈ ႁႂ်ႈသူၸဝ်ႈႁူမ်ႈၵၼ်ႁဵဝ်ႈၼႆႉ တိုၵ်းဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၶႃႈ ၶႃႈဝႃႈၼႆၶႃႈၼႃႇ။ ၸႃႉဢၼ်ပိူၼ်ႈပဵၼ်ၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းဢေးလဵၵ်ႉ ပိူၼ်ႈၶႂ်ႈပၼ်မိူင်းႁဝ်းလွတ်ႈလႅဝ်းၵွၼ်းၶေႃ သမ်ႉၵေႃႈတေမီးၶႃႈၼေႃႈ။ မၼ်းလၢႆ ဢမ်ႇပၼ်တႆးႁဝ်းလွတ်ႈလႅဝ်းၵွၼ်းၶေႃ ပိူၼ်ႈသမ်ႉတေၸၼ်ၶႅင်ႈၸၼ်ၶႃဝႆႉတိၵ်းတိၵ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ဝၼ်းမိူဝ်ႈၼႆႉၵေႃႈ ဝၼ်းထီႉၵႃႈႁိုဝ်ၶႃႈၼႃႇ ဝၼ်းထီႉ 2 ၶႃႈၼေႃႈ၊ ဝၼ်းထီႉ 2 လိူၼ်ထူၼ်ႈ 6 ပီ 2025 ၶႃႈၼေႃႈ။ ဢမ်ႇပေႃးတၼ်းႁူႉတၼ်းႁၼ်ၼင်ႇ 1 လိူၼ် 1 လိူၼ်ၼႆႉၵေႃႈ ၵမ်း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 ၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ မႂ်ႇသုင်ၼၢႆးယွတ်ႈၼႆၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းႁဝ်းၶႃႈ တွၼ်ႈၸဝ်ႉဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပႂ်ႉတူၺ်းၶၢဝ်ႇငၢဝ်းဢၼ်ၶႅမ်ႉၶႅမ်ႉၶႃႈၼႃႈ။ လၢဝ်းလႄႈၵမ်ႇပူးၶျႃး တေႁမ်ႈၵၼ်မၢင်ႇၵၼ်ၼႃႈၶႃႈၼႃႈ။ ပေႃးႁမ်ႈၼႆ ဢမ်ႇၸႂ်ႈဝႃႈႁမ်ႈတၢင်းသိုၵ်းယၢင်ႇလဵဝ်ဝႆႉၶႃႈၼႃႈ၊ ပိူၼ်ႈတေႁမ်ႈဝႃႈၵူၼ်းမိူင်း ၵူၼ်းမိူင်းၵမ်ႇပူးၶျႃး မႃးႁဵတ်းၵၢၼ်ၼႂ်းမိူင်းထႆးၼႆႉ ပိူၼ်ႈတေလိုပ်ႈၶိုၼ်ႈလူတ်ႉၶိုၼ်ႈၵႃး မိူဝ်းထွၵ်ႇလႅၼ်လိၼ်ဢဝ်ၶႃႈၼႃႈ။ တဵမ်တူဝ်ဝႆႉၶႃႈ ပီႈၼွင်ႉတႆးႁဝ်း။ ၸႃႉဢၼ်ႁႃၵၢၼ်ႁႃငၢၼ်း ၸိူဝ်းၼၼ်ႉၵေႃႈ သူၸဝ်ႈတေလႆႈၵႂႃႇႁဵတ်းၵၢၼ် တႅၼ်းတီႈပီႈၼွင်ႉၵမ်ႇပူးၶျႃးၶဝ်ၶႃႈၼႃႈ။ မၢၼ်ႈၶဝ် တႆးၶဝ် ဢၼ်ၼႃႈ ၵလဵင်ႇၶဝ် ၸိူဝ်းၼႆႉ တဵမ်တူဝ်ၵၼ်ဝႆႉၶႃႈ။ လၢဝ်းၶဝ် ၸိူဝ်းၼႆႉၶႃႈၼႃႈ။ ပေႃးဝႃႈ ပေႃႈလဵင်ႉၼၢႆးၸၢင်ႈၵမ်ႇပူးၶျႃး လိုပ်ႈဢွၵ်ႇ ပီႈၼွင်ႉၵမ်ႇပူးၶျႃးၶဝ်ယဝ်ႉၼႆ ပိူၼ်ႈတေဢဝ်တႆးႁဝ်းၼႆႉၶႃႈ ၶဝ်ႈႁဵတ်းၵၢၼ်တႅၼ်းပိူၼ်ႈၶႃႈၼႃႈ။ တဵမ်တူဝ်ဝႆႉၶႃႈ ပီႈၼွင်ႉတႆး တဵမ်တူဝ်ဝႆႉ။ ရႅင်းငၢၼ်းတႆးႁဝ်းၶႃႈၼေႃႈ တေလႆႈႁဵတ်းၵၢၼ်ႁဵတ်းငၢၼ်းၵၼ် တေလႆႈမီးငိုၼ်းမီးတွင်းၵၼ်ၶႃႈၼေႃႈ။ တႆးလႄႈတင်းထႆးၼႆႉ ႁဝ်းဢမ်ႇပႅတ်ႈၵၼ်ၶႃႈၼေႃႈ ႁဝ်းပဵၼ်ပီႈၼွင်ႉၵၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။